ဝဵင်းဝၢၼ်ႈငႂ်ႇႁိူမ်ႇ ၼၼ်ႉ ဝဵင်းယႂႃႇငၢၼ်ႇၼႆႉ ယူႇၼႂ်းၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း။ ဝၢႆးသိုၵ်းယိုတ်းမိူင်းသေ ပဵၼ်ဢွင်ႈတီႈဢၼ်ၸုမ်းလုၵ်ႉၽိုၼ်ႉ လႄႈ သိုၵ်းမၢၼ်ႈ ၶဵင်ႈၶႅင်တေႃႇၵၼ်မႃး ဢမ်ႇထၢတ်ႇဢမ်ႇဝၢႆး။ ပေႃးၸုမ်းသိုၵ်းၼင်ႇၵၼ် တုမ်ႉတိူဝ်ႉၵၼ်မႃးယဝ်ႉၼႆ ၵမ်ႈၼမ်ဢၼ်လႆႈယၢပ်ႇၵိၼ်းၶၢမ်ႇၸႂ် သမ်ႉပဵၼ်ၵူၼ်းမိူင်း။ ယွၼ်ႉဝၢၼ်ႈငႂ်ႇၼႆႉ ပဵၼ်ၼႃႈလိၼ်ဢၼ်ဢမ်ႇၼိမ်တဵင်ႈလႄႈ ပၵ်းပိူင်ၸိုင်ႈမိူင်းၵေႃႈ ဢမ်ႇႁူမ်ႇငမ်းသင်လႆႈ။ ၽႂ်ၶႂ်ႈၶႃႈၵၼ် တဵၵ်းတဵင်ၵၼ်ၵေႃႈ ပဵၼ်ငၢႆႈငၢႆႈၵူၺ်းၼႆ ၵူၼ်းဝၢၼ်ႈငႂ်ႇၵေႃႉၼိုင်ႈလၢတ်ႈ။ မိူဝ်ႈၼႂ်းႁူဝ်လိူၼ်မေႇ 2026 ဝၼ်းထီႉ 4 ၼၼ်ႉ ၵူၼ်းမိူင်းဢၼ်လတ်းၵႂႃႇမႃး သဵၼ်ႈတၢင်းဝၢၼ်ႈငႂ်ႇ ဝဵင်းလိူဝ်ႇၵေႃႉၼိုင်ႈ ၺႃးၸုမ်းဢမ်ႇႁူႉၾၢႆႇ ဢဝ်မိတ်ႈတႅင်းသေ ၸူၼ်လူတ်ႉၶိူင်ႈၵႂႃႇ။ လွင်ႈလၵ်ႉလွင်ႈၸူၼ်လူတ်ႉၶိူင်ႈၼႆႉ ၼိုင်ႈဝူင်ႈလႂ်ၼိုင်ႈဝၼ်းတႄႉ တီႈဢေႇသုတ်းမၼ်း ဝႃႈၼႆ။ လိူၼ်မေႇ ဝၼ်းထီႉ 5 ၼၼ်ႉ ၵူၼ်းမိူင်းထူပ်းႁၼ်ၶၢပ်ႈတူဝ် ၽူႈတူင်ႉၼိုင်ၼႂ်းၸုမ်းပျူႇသေႃးထီး တႂ်ႈသိုၵ်းမၢၼ်ႈၵေႃႉၼိုင်ႈ ၼွၵ်ႈဝဵင်း ဢႃႇယုမွၵ်ႈ 50 ပၢႆ။ ၼႂ်းဝၼ်းထီႉ 2 လိူၼ်မေႇၼၼ်ႉသမ်ႉ ၵူၼ်းဝၢၼ်ႈငႃးသူႇ ၺႃးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ၶဝ်ႈႁိူၼ်းတီႉၺွပ်းမတ်ႉ ၵေႃႉပဵၼ်ပေႃႈလႄႈ လုၵ်ႈၸၢႆးသွင်ၵေႃႉသေဢမ်ႇၵႃး ဢဝ်မိတ်ႈတႅင်းပႃး ၼၢင်းယိင်းၼႂ်းႁိူၼ်းၼၼ်ႉ ၵေႃႉၼိုင်ႈၼႆယူႇ။ လိူၼ်မေႇ ဝၼ်းထီႉ 7 ၼၼ်ႉသမ်ႉ ယိင်းဢွၼ်ႇဢႃႇယု 14 ပီၵေႃႉၼိုင်ႈ ၺႃးၵူၼ်းၸၢႆးဢႃႇယု 40 ၸိုဝ်ႈမွင်ႇတူး ၵၼ်ႉၸၼ်တီႈဝၢၼ်ႈတပဵၼ်ႇပျေႃႇ။ ၽွင်းၼၼ်ႉ မႅၼ်ႈမိူဝ်ႈယိင်းဢွၼ်ႇၼၼ်ႉ ဢွၵ်ႇႁိူၼ်းၵႂႃႇပဵတ်းၼဵင်ႈ။ မွင်ႇတူး ၽူႈပူၼ်ႉပႅၼ်ၼၼ်ႉ ၽွင်းဢဝ်တူဝ်ၵူတ်ႇထတ်းထဵတ်ႈထၢမ်ယူႇၼၼ်ႉ ပၢႆႈလွတ်ႈဝႆႉ ဝႃႈၼႆ။ ဝၼ်းထီႉ 14 လိူၼ်မေႇၼၼ်ႉသမ်ႉ သွင်ၽူဝ်မေး ပွၵ်ႉၵၢတ်ႇႁိူမ်ႇၼၼ်ႉ ပွၵ်ႉၸေးတၢၼ်း ၺႃးၸုမ်းဢမ်ႇႁူႉၾၢႆႇ ၶႃႈႁႅမ်လူႉတၢႆတင်းသွင်။ ၵေႃႉပဵၼ်ၽူဝ် ယၢမ်ႈပဵၼ်ၼၢႆးၼႃႈၶၢႆဝူဝ်း ယၢမ်ႈမီးပၼ်ႁႃၵၼ်တင်းၵူၼ်းသိုဝ်ႉၵူၼ်းၶၢႆယူႇ။ ဢၼ်လူႉတၢႆၼႆႉ ၸွင်ႇၵဵဝ်ႇၸွမ်းလွင်ႈသိုဝ်ႉၶၢႆ ဢမ်ႇမီးၽႂ်လၢတ်ႈလႆႈၼႆ ၵူၼ်းပိုၼ်ႉတီႈလၢတ်ႈ။ ၼႂ်းလိူၼ်မေႇ ဝၼ်းထီႉ 18 ၼႆႉ ၵူၼ်းၸၢႆးယူႇဝၢၼ်ႈမျၢႆႇၼၼ်ႉၵေႃႈ ၺႃးမၢပ်ႇၼႄဝႃႈ ပဵၼ်ၵူၼ်းပၼ်ၶၢဝ်ႇသိုၵ်းမၢၼ်ႈၼႆသေ မီးၸုမ်းဢမ်ႇႁူႉၾၢႆႇ ငွႆးယိုဝ်းလူႉတၢႆ။ ဝၼ်းထီႉ 20 ၼၼ်ႉသမ်ႉ ၵူၼ်းၸၢႆးၼႂ်းဝၢၼ်ႈၵျွၵ်ႉငႅတ်ႉ ဢႃႇယု 30 ပီ ဢၼ်ပဵၼ်ၵူၼ်းၸုမ်းပျူႇသေႃးထီးလႄႈ ၵူၼ်းၸၢႆးထႅင်ႈၵေႃႉၼိုင်ႈ ၺႃးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ၶႃႈႁႅမ်ၼႆၸိူဝ်းၼႆႉ။ ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈဝၢၼ်ႈငႂ်ႇၼႆႉ မီးပဵၼ်လၢႆၸုမ်းသေတႃႉ လွင်ႈႁူမ်ႇလူမ်ႈၵူၼ်းမိူင်းတႄႉ ၸုမ်းလႂ်ၵေႃႈ ဢမ်ႇဢဝ်ပုၼ်ႈၽွၼ်းပၼ်လႆႈတဵမ်တီႈ။ ၸုမ်းလႂ်ၵေႃႈဝႃႈ တင်ႈတပ်ႉမႃးတႃႇၵူၼ်းမိူင်းလွတ်ႈၽေးၵတ်းယဵၼ်ၼႆလွၼ်ႉလွၼ်ႉ ၵူၺ်းၵူၼ်းမိူင်းသမ်ႉ လႆႈၵူဝ်ၶိုၼ်းၸုမ်းယိပ်းၵွင်ႈၵၢင်ႇၼႆ ၵူၼ်းပိုၼ်ႉတီႈလၢတ်ႈ။ ၸုမ်းယိပ်းၵွင်ႈၵၢင်ႇ ဢမ်ႇၸုမ်းၼိုင်ႈၵေႃႈၸုမ်းၼိုင်ႈ ဢဝ်ၵူၼ်းမိူင်းပဵၼ်ၶိူင်ႈမိုဝ်းသေ တိုၵ်းတေႃးႁဵတ်းၶဵၼ်တေႃႇၵၼ်ၵူၺ်းလႄႈ ၸုမ်းလႂ်ၵေႃႈ ဢမ်ႇၽဵဝ်ႈမူၺ်ႉၸုမ်းလႂ်လႆႈတႄႉတႄႉ။ ၵူၼ်းမိူင်းတႄႉ တေမူၺ်ႉဢွၼ်တၢင်းယဝ်ႉၼႆ ၼၢင်းယိင်းၵူၼ်းဝၢၼ်ႈငႂ်ႇၵေႃႉၼိုင်ႈ လၢတ်ႈၼင်ႇၼႆ။ ဢေႃႈၶႃႈ ပေႃးမႃးတူၺ်းၸုမ်းၾၢႆႇလႂ်ၵေႃႈ ဢမ်ႇပၼ်လွင်ႈႁူမ်ႇလူမ်ႈၾၢႆႇပၢႆးတူဝ်ပၢႆးၸႂ်ၵူၼ်းမိူင်းလႆႈတႄႉတႄႉၶႃႈၼေႃႈ။ ပေႃးဝႃႈၾၢႆႇၼိုင်ႈတေမႃးဢဝ်လွင်ႈႁူမ်ႇလူမ်ႈပၼ်ၵူၼ်းမိူင်းၼႆ ထႅင်ႈၾၢႆႇၼိုင်ႈသမ်ႉဢမ်ႇႁၼ်ၸႂ်။ ဢၼ်ၶဝ်ဢမ်ႇႁၼ်ၸႂ်တႄႉ ပဵၼ်သိုၵ်းၼင်ႇၵၼ်ၼၼ်ႉၼႃႇဝႃႈ။ ၵူၺ်းၵႃႈ ၶဝ်သမ်ႉမႃးၶႃႈႁႅမ်ၵူၼ်းမိူင်း၊ ၵူၼ်းမိူင်းသမ်ႉပဵၼ်တူဝ်ယိူဝ်ႇ။ သိုၵ်းမၢၼ်ႈၵေႃႈ ပေႃးဢမ်ႇမိူၼ်ၸႂ်ၶဝ်ၼႆ တီႉၺွပ်းၵူၼ်းမိူင်းႁေ ႁႃတၢင်းၽိတ်းဢၼ်ပုၼ်ႉဢၼ်ၼႆႉ ႁဵတ်းၼႆၶႃႈၼႄႇ။ ဖမ်းထားတာမျိုးတွေလည်းရှိတော့လေ။ ဆိုတော့ဘယ်ဘက်ကမှတော့စိတ်လုံခြုံမှုမပေးနိုင်ဘူးလို့မြင်တယ်ပေါ့နော်။ ၶိူင်ႈၸႂ်ႉၶူဝ်းသွႆ ၼႂ်းႁိူၼ်းယေးၸိူဝ်းၼႆႉၵေႃႈ ၺႃးသိုၵ်းမၢၼ်ႈဢဝ်ၸႂ်ႉ။ လူတ်ႉၵႃးၸိူဝ်းၼႆႉ ပေႃးဢဝ်ၵႂႃႇၸႂ်ႉယဝ်ႉ ၵွႆတီႈလႂ်ပႅတ်ႈတီႈၼၼ်ႈ ဢမ်ႇသူႈသႂ်ႇတႅၼ်းသင်ပၼ်ၵူၼ်းမိူင်း။ ၸဝ်ႈလူတ်ႉၵႃး ပေႃးလႆႈၵႂႃႇဢဝ်မႃးမႄးႁင်းၵူၺ်းၶိုၼ်းၼႆ ၵူၼ်းဝၢၼ်ႈၸိူဝ်းယူႇၾၢႆႇႁွင်ႇဝၢၼ်ႈငႂ်ႇၼၼ်ႉ လၢတ်ႈၼင်ႇၼႆ။ ယွၼ်ႉမီးၸုမ်းယိပ်းၵွင်ႈၵၢင်ႇ ၶဵင်ႈၶႅင်ၵၼ်ဝႆႉယူႇသေႇသေႇလႄႈ ၵူၼ်းမိူင်းထူပ်းၽေးသင်ၵေႃႈ ၵမ်းလိုၼ်းႁၢမ်းၵၢၼ်ၵမ်ႉၸွႆႈ။ ယွၼ်ႉသိုၵ်းၸုမ်းလႂ်ၵေႃႈ ဢမ်ႇဢဝ်ပုၼ်ႈၽွၼ်းလႆႈတဵမ်တီႈ ၵုမ်ႇၼႄၵၼ်ၶိုၼ်းၵူၺ်းၼႆ ၼၢင်းယိင်းၵူၼ်းဝၢၼ်ႈငႂ်ႇၵေႃႉၼိုင်ႈ လၢတ်ႈၼင်ႇၼႆ။ ကြားထဲမှာလွတ်နေတာကွာ အမျိုး။ သင်ဝႃႈမီးလွင်ႈလူႉသုမ်းမႃး ဢမ်ႇၼၼ် ၵူၼ်းမိူင်းၺႃးၶႃႈႁႅမ်ၼႆ သိုၵ်းၾၢႆႇၼႆႉသမ်ႉ ၼႄးၸုမ်းသိုၵ်းၾၢႆႇပုၼ်ႉၼႆသေ ဢဝ်လုတ်ႈၼႂ်းၵႄႈမၼ်းပႅတ်ႈ။ ၸုမ်းလုၵ်ႉၽိုၼ်ႉသမ်ႉ ၼႄးသိုၵ်းမၢၼ်ႈ၊ သိုၵ်းမၢၼ်ႈသမ်ႉ ၼႄးၸုမ်းလုၵ်ႉၽိုၼ်ႉ ႁဵတ်းၼႆမႃးတႃႇသေႇဢေႃႈ။ တီႈတႄႉ သိုၵ်းမၢၼ်ႈၵုမ်းၵမ်ဝၢၼ်ႈမိူင်းဝႆႉလူးၼေႃႈ၊ ႁႂ်ႈသိုၵ်းမၢၼ်ႈဢဝ်ပုၼ်ႈၽွၼ်းၵႄႈလိတ်ႈပၼ်ၼႆၵေႃႈ သမ်ႉပဵၼ်လႆႈၼင်ႇၵဝ်ႇ။ ဒီအဓိကထိန်းချုပ်ထားတဲ့ဒီစစ်တပ်ကနေပြီးတော့မှအရေးယူပေးတာမျိုးတွေမရှိဘူး။ တႄႇဢဝ်ႁူဝ်ပီ 2026 မႃးတေႃႇထိုင်လိူၼ်မေႇၼႆႉၵူၺ်း ၵူၼ်းပိုၼ်ႉတီႈလႄႈ ၼပ်ႉပႃးၸုမ်းပျူႇသေႃးထီး ၺႃးၶႃႈႁႅမ်ဢမ်ႇယွမ်း 20 ၵေႃႉယဝ်ႉဝႃႈၼႆ။ ၼႂ်းဝၢၼ်ႈငႂ်ႇၼႆႉ ၸဵမ်မိူဝ်ႈ 2021 ၼၼ်ႉမႃး မီးၸုမ်းပျူႇသေႃးထီး တႂ်ႈသိုၵ်းမၢၼ်ႈ ပျီႇတူႉၸိတ်ႉပဢူဝ်း PNO သိုၵ်းထၼုလႄႈ PDF ၸိူဝ်းၼႆႉ တူင်ႉၼိုင်ဝႆႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉ ၶဝ်ႈသိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။